မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသီႇႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ PNO တဵၵ်းၶၢၼ်းၵဵပ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ်ထိုင် 20 ၵေႃႉ ၼႂ်းၼွင်ႁၢႆးယႃႈပွတ်းၸၢၼ်းသေ ဢဝ်သူင်ႇၵႂႃႇၼႃႈသိုၵ်း။ ႁူဝ်ၶေႃႈၶၢဝ်ႇထီႉသွင် ႁႅင်းၵၢၼ်မိူင်းမၢၼ်ႈ ၺႃးၺွပ်းထႅင်ႈ 20 ၵေႃႉ တီႈၽူးၵဵတ်ႇ။ ႁူဝ်ၶေႃႈၶၢဝ်ႇထီႉသၢမ် KNU ပိုၼ်ၽၢဝ်ႇပူတ်းပႅတ်ႈႁူဝ်ပဝ်ႈၵဝ်ႇသွင်ၵေႃႉ ဢွၵ်ႇၼႂ်းမူႇၸုမ်း ယွၼ်ႉၶဝ်ၵႂႃႇႁဵတ်းၵေႃႉသိုၵ်းမၢၼ်ႈ။ ႁူဝ်ၶေႃႈၶၢဝ်ႇထီႉသီႇ ၵူၼ်းမိူင်းလမ်းတီႉၵူၼ်းလၵ်ႉလူတ်ႉၶိူင်ႈ တီႈဝဵင်းၵူတ်ႉၶၢႆ ၽိူဝ်ႇတီႉလႆႈယဝ်ႉ ပဵၼ်ၵူၼ်းသိုၵ်း TNLA ၼႆၶႃႈဢေႃႈ။ ဢွၼ်တၢင်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ PNO တဵၵ်းၶၢၼ်းၵဵပ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ်ထိုင် 20 ၵေႃႉ ၼႂ်းၼွင်ႁၢႆးယႃႈပွတ်းၸၢၼ်းသေ ဢဝ်သူင်ႇၵႂႃႇၼႃႈသိုၵ်းၼႆ ၸွမ်းၵၼ်ၶႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 11 ပီ 2025 ၼႂ်းဝၢၼ်ႈၼႂ်းဢိူင်ႇပွတ်းၸၢၼ်း ၼွင်ႁၢႆးယႃႈၼၼ်ႉ ၸုမ်းသိုၵ်းပျီႇတူႉၸိတ်ႉပူဝ်း PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ တဵၵ်းဢထမ်ႇမၶၢၼ်းၵဵပ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ်ထိုင် 20 ၵေႃႉသေ သူင်ႇၵႂႃႇတၢင်းပၢင်တိုၵ်း ၼႂ်းပိုၼ်ႉတီႈလႅၼ်လိၼ်ၸၢတ်ႈတႆး ယၢင်းလႅင် လႆႈႁူႉၸွမ်းၼင်ႇၼႆ။ ၸုမ်း PNO ၼႆႉ တဵၵ်းၶၢၼ်းၵဵပ်းသိုၵ်းတီႈၵူၼ်းမိူင်း ၼႂ်းပိုၼ်ႉတီႈ ဝၢၼ်ႈထီႇၶူဝ်း ထီႇရီး ၼမ်ႉပွၼ် လွႆၼွႆႉ ယွင်ႇလႄႇ ပိၼ်ႇၸႃႉၵႂႃႇၸိူဝ်းၼႆႉ ဢမ်ႇၵႂႃႇဢမ်ႇလႆႈၼႆသေ တႄႇလိူၼ်ဢွၵ်ႇထူဝ်ႇပႃႇသဵင်ႈၼၼ်ႉမႃး ႁွင်ႉဢဝ်သူင်ႇၵႂႃႇတၢင်းၼႂ်းပိုၼ်ႉတီႈ တီႈပဵၼ်ပၢင်တိုၵ်း တၢင်းပၢင်လွင်း ၽၢႆၶုၼ် မိူင်းပၢႆး ၸိူဝ်းၼႆႉၼႆ ၵူၼ်းၼႂ်းပိုၼ်ႉတီႈလၢတ်ႈၼင်ႇၼႆ။ ၶဝ်တႄႇသၢင်ႈၵဵပ်းမႃး ၸဵမ်မိူဝ်ႈလိူၼ်ဢွၵ်ႇထူဝ်ႇပႃႇသဵင်ႈပူၼ်ႉမႃးၼၼ်ႉယဝ်ႉ။ ၼိုင်ႈဝၢၼ်ႈလႂ် 15 ၵေႃႉထိုင် 20 ၵေႃႉ ၸိူဝ်းဢၼ်လႆႈၵႂႃႇၶိုၼ်ႈပၢင်သွၼ်လႄႈ ၸိူဝ်းဢမ်ႇလႆႈၵႂႃႇပၢင်သွၼ်တင်းသဵင်ႈၼၼ်ႉ ထုၵ်ႇလႆႈသူင်ႇၵႂႃႇတၢင်းပိုၼ်ႉတီႈဢၼ်တိတ်းၸပ်းလႅၼ်လိၼ် ပၢင်လွင်းလႄႈၽၢႆၶုၼ် ပၢင်လွင်းလႄႈၽၢႆၶုၼ်ပုၼ်ႉတင်းမူတ်းယဝ်ႉ။ တေႃႇထိုင်မိူဝ်ႈလဵဝ် ဢမ်ႇပႆႇမီးၽႂ်လႆႈပွၵ်ႈမႃးၶိုၼ်း။ ပေႃးၵူၼ်းၸိူဝ်းၵႂႃႇၵမ်းဢွၼ်တၢင်းၼၼ်ႉ ပွၵ်ႈမႃးၶိုၼ်းၼႆ တူၵ်းၵမ်းၽၢႆလင်ထႅင်ႈၸုမ်းၼိုင်ႈ တေလႆႈၵႂႃႇႁဵတ်းၸိူင်ႉၼႆဢေႃႈ။ ပဵၼ်တူဝ်ၼေႇဝိၼ်းထိုၼ်းၵေႃႈ မႃးႁွင်ႉၵမ်းလဵဝ်ယဝ်ႉ။ ၵူၼ်းၼႂ်းပိုၼ်ႉတီႈထုင်ႉၸၢမ်ၵႃး လၢတ်ႈၼႄၼင်ႇၼႆ။ ယၢမ်းလဵဝ် ၶွမ်ႇမသျိၼ်ႇသိုၵ်းမၢၼ်ႈလႄႈ PNO ၶဝ်ၼႆႉ ထႅမ်ႁႅင်းသိုၵ်းၶဝ်ႈၸူး ၸိူဝ်းၼႂ်းပိုၼ်ႉတီႈဢၼ်တိတ်းၸပ်းၵၼ်တင်းလႅၼ်လိၼ်တႆး ယၢင်းလႅင်ၼၼ်ႉသေယဝ်ႉ ၵူၼ်းၸိူဝ်းဢမ်ႇတၼ်းလႆႈၶိုၼ်ႈပၢင်သွၼ်ၼၼ်ႉၵေႃႈ လႆႈထုၵ်ႇသူင်ႇၵႂႃႇၼႃႈသိုၵ်း တႃႇၽိူမ်ႉထႅမ်ႁႅင်းသိုၵ်းထႅင်ႈၼႆ ၵူၼ်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈဢွၼ်တၢင်းၼႆႉ ၶဝ်သွၼ်ၵၢၼ်ပၼ်ယဝ်ႉ ၵူၼ်းၸိူဝ်းဢႃႇယု 35 ပီလူင်းတႂ်ႈၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ႁွင်ႉမႃးသေ ဢမ်ႇဝႃႈလႆႈၶိုၼ်ႈသွၼ်ၵၢၼ်ႁိုဝ် ဢမ်ႇလႆႈသွၼ်ၵၢၼ်ၵေႃႈယဝ်ႉ လႆႈၸူၵ်းမႄးၵၼ်တင်းဝၢၼ်ႈသေ လႆႈၵႂႃႇယဝ်ႉ။ ၽွင်းၶဝ်တိုၵ်ႉသွၼ်ၵၢၼ်ပၼ်ယူႇၼၼ်ႉ ၶဝ်လၢတ်ႈဝႆႉဝႃႈ တေႁႂ်ႈယူႇဝႆႉၶိုၼ်းၼႂ်းထုင်ႉၸၢမ်ၵႃးၵူၺ်း ဝႃႈၼႆသေတႃႉ ယၢမ်းလဵဝ်တႄႉ ထုၵ်ႇၶဝ်ဢဝ်သူင်ႇၵႂႃႇတၢင်းၼႃႈသိုၵ်း ပွတ်းလႅၼ်လိၼ်ယဝ်ႉၶႃႈ။ ယွၼ်ႉၶဝ်ဝႃႈ ပေႃးဢမ်ႇၵႂႃႇ တေဢမ်ႇလႆႈယူႇၼႆလႄႈ လႆႈၵႂႃႇႁဵတ်းၼၼ်ႉၵူၺ်းဢေႃႈ။ ယဝ်ႉၵေႃႈ မီးၶၢဝ်ႇဝႃႈ ပွတ်းလႅၼ်လိၼ်တၢင်းပၢင်လွင်းၼၼ်ႉ PNO ယူႇသဝ်းဝႆႉၼမ်ၼႃလႄႈ ၵူၼ်းဝၢၼ်ႈၶဝ် လႆႈမႆႈၸႂ်ဝႆႉယူႇဝႃႈၼႆ။ ယၢမ်းလဵဝ် ၵူၼ်းမိူင်းထုင်ႉၸၢမ်ၵႃး လႆႈထုၵ်ႇဢဝ်သူင်ႇၵႂႃႇၼႃႈသိုၵ်း ပွတ်းလႅၼ်လိၼ်တႆး ယၢင်းလႅင်ၼၼ်ႉသေဢမ်ႇၵႃး လႆႈၼုင်ႈၶူဝ်းသိုၵ်းသေ ပႂ်ႉယၢမ်းဝႆႉ လႆႈသူင်ႇၶဝ်ႈၼမ်ႉတၢင်းၵိၼ်ပၼ် PNO ၵူႈဝၼ်း လႆႈႁူႉၸွမ်း ၵူၼ်းၼႂ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ႁႅင်းၵၢၼ်မိူင်းမၢၼ်ႈ ၺႃးၺွပ်းထႅင်ႈ 20 ၵေႃႉ တီႈၽူးၵဵတ်ႇၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 17 11 လိူၼ် 2025 ပူၼ်ႉမႃးၼႆႉ ၸဝ်ႈၼႃႈတီႈမိူင်းထႆး တႃႈၶျၢတ်ႈၶျၢႆး ပိုၼ်ၽၢဝ်ႇဝႃႈ ၺွပ်းလႆႈႁႅင်းၵၢၼ်မိူင်းမၢၼ်ႈထႅင်ႈ 20 ၵေႃႉ တီႈဝဵင်းၽူးၵဵတ်ႇ မိူင်းထႆးၼႆယဝ်ႉ။ မိူဝ်ႈဝႃး ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈ ႁႅင်းၵၢၼ်မိူင်းမၢၼ်ႈ 20 ၵေႃႉ ပႃးတင်းၸဝ်ႈၵႃးၵူၼ်းထႆးသွင်ၵေႃႉ ၺႃးၺွပ်းတီႈၽူးၵဵတ်ႇ။ ႁႅင်းၵၢၼ်ဢၼ်ၺႃးၺွပ်းၼႆႉ 12 ၵေႃႉ ပဵၼ်ၸၢဝ်းမၢၼ်ႈ၊ ပႅတ်ႇၵေႃႉ ပဵၼ်တႆး၊ ပဵၼ်ၵူၼ်းၸၢႆးၵဝ်ႈၵေႃႉ ၼၢင်းယိင်း 11 ၵေႃႉၼႆၶႃႈဢေႃႈ။ ၸဝ်ႈၵႃးသွင်ၵေႃႉ ဢၼ်တၢင်ႇၶဝ်တင်းမူတ်း ၵႂႃႇတီႈႁူင်းၵေႃႇသၢင်ႈ တီႈတႃႈလၢင်း လုၵ်ႉတီႈၵၢၼ်ၵေႃႇသၢင်ႈ ၽတ်ႉထယႃး ၼႂ်းၸႄႈတွၼ်ႈ ၶျူၼ်းပူႇရီႇၼၼ်ႉမႃး ၽွင်းတိုၵ်ႉမႃးၸွမ်းတၢင်း ၺႃးၸဝ်ႈၼႃႈတီႈၵူတ်ႇထတ်းလႄႈ ၸင်ႇၺႃးတီႉၺွပ်းဝႆႉတင်းမူတ်းၼႆယဝ်ႉ။ ၵဵဝ်ႇလူၺ်ႈႁႅင်းၵၢၼ်မိူင်းမၢၼ်ႈ 20 ၵေႃႉလႄႈ ၸဝ်ႈၵႃးသွင်ၵေႃႉ ၺႃးၺွပ်းၼႆႉသေ ၸဝ်ႈၼႃႈတီႈထႆးၶဝ်တႄႉ ပိုၼ်ၽၢဝ်ႇဝႆႉဝႃႈ တေဢဝ်တၢင်းၽိတ်းၵႂႃႇၸွမ်းၼင်ႇ ပၵ်းပိူင်မၢႆမီႈမီးဝႆႉၼႆ လႆႈႁၼ်ၶၢဝ်ႇထႆးၶဝ်ဢွၵ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 17 11 လိူၼ် 2025 ဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ႁႅင်းၵၢၼ်ဢၼ်လုၵ်ႉမိူင်းမၢၼ်ႈမႃး ၺႃးၺွပ်းမီး 49 ၵေႃႉ၊ 29 ၵေႃႉ ၺႃးၸဝ်ႈၼႃႈတီႈ ၵၢၼ်ႇၸၼပူႇရီႇသေ ထႅင်ႈ 20 ၵေႃႉသမ်ႉ ၺႃးၺွပ်းတီႈၽူးၵဵတ်ႇ ဝႃႈၼႆၶႃႈဢေႃႈ။ လွင်ႈဢၼ်ႁႅင်းၵၢၼ်ၼႆႉ လႆႈၺႃးၺွပ်းၵေႃႈ ၵမ်းၼႆႉတေဝႃႈ ပႃးတႆးၶႃႈၼေႃႈ။ ၵူႈၵမ်းၼႆႉတႄႉ တေပဵၼ်ၸၢဝ်းမၢၼ်ႈၶႃႈၼေႃႈ။ ၵမ်းၼႆႉသမ်ႉ တေပႃးပီႈၼွင်ႉတႆးၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ KNU ပိုၼ်ၽၢဝ်ႇပူတ်းပႅတ်ႈ ႁူဝ်ပဝ်ႈၵဝ်ႇသွင်ၵေႃႉ ဢွၵ်ႇမူႇၸုမ်း ယွၼ်ႉၶဝ်ႁဵတ်းၵေႃႉသိုၵ်းမၢၼ်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 16 11 လိူၼ် 2025 ပူၼ်ႉမႃးၼႆႉ KNU ပိုၼ်ၽၢဝ်ႇဝႃႈ ႁူဝ်ပဝ်ႈၵဝ်ႇ KNU ၸေႃးမူႇတူးသေႇၽူဝ်း လႄႈ ႁူဝ်ပဝ်ႈၵဝ်ႇ တပ်ႉၸုမ်း 6 ၸႄႈတွၼ်ႈ တူႇပလႃႇယႃႇ ၸေႃးသူၺ်ႇၺွင်ႇ ၶဝ်သွင်ၵေႃႉၼႆႉ ဢမ်ႇၸွမ်းပၵ်းပိူင် ပေႃႇလသီႇမူႇၸုမ်း ၵႂႃႇႁဵတ်းၵေႃႉၵၼ်တင်းသိုၵ်းမၢၼ်ႈယိုတ်းမိူင်းလႄႈ ပူတ်းဢွၵ်ႇၸိုဝ်ႈၼႂ်းၸုမ်း KNU ယဝ်ႉ ဝႃႈၼႆၶႃႈဢေႃႈ။ ၽူႈၶၢၼ်ပၢၵ်ႇ KNU ပတူဝ်ႇၸေႃးတေႃးၼီး လၢတ်ႈတီႈၸုမ်းသိုဝ်ႇၶၢဝ်ႇယၢင်းဝႃႈ ၸတ်းပၢင်ၵုမ်ၸုမ်းပွင်ၵၢၼ် ၵမ်းထူၼ်ႈ 13 သေ ဢုပ်ႇၵုမ်တႅပ်းတတ်းဝႃႈ ယွၼ်ႉဝႃႈ ၶဝ်သွင်ၸဝ်ႈၼႆႉ ဢမ်ႇၸွမ်းပၵ်းပိူင် ပေႃႇလသီႇ မၢႆမီႈမူႇၸုမ်း KNU ၵမ်းပူၼ်ႉပႅၼ် မၢႆမီႈမူႇၸုမ်းသေဢမ်ႇၵႃး ၵႂႃႇႁဵတ်းၵေႃႉသိုၵ်းမၢၼ်ႈလႄႈ ၸင်ႇလႆႈပၢၵ်ႈမွတ်ႇပႅတ်ႈၸိုဝ်ႈသဵင် ဢွၵ်ႇမူႇၸုမ်း ဝႃႈၼႆၶႃႈဢေႃႈ။ ပတူႇၸေႃးမူႇတူးသေႇၽူဝ်းၼႆႉ လႆႈႁၢပ်ႇၵၢၼ် ၼႂ်းၼႃႈတီႈပုၼ်ႈၽွၼ်း ပဵၼ်ႁူဝ်ပဝ်ႈၼႂ်း KNU ပဵၼ် 2 သိုပ်ႇ။ ဝၢႆးလင် ဢႃႇယုႁူဝ်ပဝ်ႈမၼ်း မူတ်းသဵင်ႈယဝ်ႉၵေႃႈ ယင်းတိုၵ်ႉယူႇပဵၼ်လုၵ်ႈၸုမ်း KNU ဝႆႉယူႇ တေႃႇထိုင်ယၢမ်းလဵဝ်ၼႆၶႃႈ။ ၵူၺ်းၵႃႈ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 15 ဢၼ်သိုၵ်းမၢၼ်ႈယိုတ်းမိူင်း ဢွၼ်ၼမ်းၸတ်းႁဵတ်း NCA ၶွပ်ႈတဵမ် 10 ပီၼၼ်ႉ ၸေႃးမူႇတူးသေႇၽူဝ်းလႄႈ ၸေႃးသူၺ်ႇမွင်းၶဝ် ၵႂႃႇႁူမ်ႈႁွမ်းၸွမ်းသိုၵ်းမၢၼ်ႈ တီႈၼေႇပျီႇတေႃႇ ႁဵတ်းႁႂ်ႈၸၢဝ်းယၢင်း ဢမ်ႇထုၵ်ႇၸႂ် ဢၼ်ၽူႈၼမ်းယၢင်း ၵႂႃႇႁဵတ်းၵေႃႉသိုၵ်းမၢၼ်ႈၼႆၶႃႈဢေႃႈ။ ယူႇတီႈ KNU ၵေႃႈ တႅပ်းတတ်းဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႄႈ NCA လူႉယဝ်ႉၼႆဝႆႉၸဵမ်လႂ်။ ၽွင်းၼင်ႇၼႆ ႁူဝ်ပဝ်ႈၵဝ်ႇသွင်ၵေႃႉၼၼ်ႉသမ်ႉ ႁၼ်လီၵမ်ႉထႅမ်သိုၵ်းမၢၼ်ႈသေ ဢၢၼ်းဢဝ် NCA ပဵၼ်လၵ်း သၢင်ႈလွင်ႈငမ်းယဵၼ်ယူႇမႅၵ်ႈမႅၵ်ႈ။ ၵွပ်ႈၼႆလႄႈ ယူႇတီႈ KNU ၸင်ႇလႆႈပၼ်တူတ်ႈတၢမ်ႇ လူၺ်ႈပိုၼ်ၽၢဝ်ႇမွတ်ႇလူပ်းၸိုဝ်ႈၶဝ် ဢွၵ်ႇၼႂ်းမူႇၸုမ်း ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉ 4 တႅမ်ႈတၢင်ႇဝႆႉဝႃႈ ၵူၼ်းမိူင်းလမ်းတီႉ ၵူၼ်းလၵ်ႉလူတ်ႉၶိူင်ႈ တီႈဝဵင်းၵူတ်ႉၶၢႆ ၽိူဝ်ႇတီႉလႆႈ ပဵၼ်ၵူၼ်းသိုၵ်း TNLA ၼႆ ၸွမ်းၵၼ်ၶႃႈ။ ၵူၼ်းၸၢႆးၵေႃႉၼိုင်ႈ လၵ်ႉလူတ်ႉၶိူင်ႈပၢႆႈ တီႈဝဵင်းၵူတ်ႉၶၢႆ ၵူၼ်းမိူင်းႁူမ်ႈၵၼ် လိုပ်ႈလမ်းတီႉၺွပ်းလႆႈၶိုၼ်း လႆႈႁူႉဝႃႈ ပဵၼ်ၽူႈလၵ်ႉ ပဵၼ်ၵူၼ်းသိုၵ်း TNLA ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 15 11 လိူၼ် 2025 ႁူဝ်ၶမ်ႈ 6 မူင်းပၢႆ ၵူၼ်းၸၢႆးၵေႃႉၼိုင်ႈ လၵ်ႉဢဝ်လူတ်ႉၶိူင်ႈ တီႈၽၢႆႇၼႃႈႁၢၼ်ႉ မႄႈလူတ်ႉၶိူင်ႈ ၼႂ်းပွၵ်ႉ 1 ဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ။ ၸဝ်ႈလူတ်ႉၶိူင်ႈ တင်းၵူၼ်းႁိမ်းႁွမ်း တၼ်းႁၼ်သေ လိုပ်ႈလမ်းၸွမ်းလင် ၵႂႃႇတီႉလႆႈ တီႈႁူဝ်ဝဵင်း ႁိမ်းႁၢၼ်ႉၶၢႆၼမ်ႉမၼ်းၸၢၵ်ႈ ရတၼႃႇမူဝ်း ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈၵေႃႉၼိုင်ႈ ယိုၼ်ယၼ်လၢတ်ႈဝႃႈ မၼ်းၸၢႆးပဵၼ်ၵူၼ်းသိုၵ်း ၼႂ်းၸုမ်းသိုၵ်းတဢၢင်း လုၵ်ႉတီႈဝဵင်းၼမ်ႉသၼ်ႇ လုၵ်ႉပုၼ်ႈၽွၼ်းမႃးယူႇဝႆႉ တီႈဝဵင်းၵူတ်ႉၶၢႆ။ ၵူၼ်းႁိမ်းႁွမ်း ႁူမ်ႈၵၼ်တီႉၺွပ်းလႆႈသေ ဢၢပ်ႈပၼ်ဝႆႉ တီႈၸုမ်းသိုၵ်းတဢၢင်း ၼႂ်းၸႄႈဝဵင်းၵူတ်ႉၶၢႆၶိုၼ်းယဝ်ႉ ဝႃႈၼႆၶႃႈဢေႃႈ။ တေဢဝ်လိူင်ႈပၼ်တၢမ်ႇၸိူင်ႉႁိုဝ်ၵႂႃႇ ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းၼႆၶႃႈ။ ၵူၼ်းပိုၼ်ႉတီႈတႄႉ လၢတ်ႈဝႃႈ ပၢင်တေႃႇလွင်းၵေႃႈလိူင်ႇ ယႃႈမဝ်းၵမ်ၵေႃႈလိူင်ႇ ဢၼ်ၵူၼ်းၼုမ်ႇပိုၼ်ႉတီႈ လႆႈထူပ်းပၼ်ႁႃယူႇယၢမ်းလဵဝ်ၵေႃႈ ပဵၼ်လွင်ႈတႅၼ်းၼီႈၼမ် လွင်ႈသိုၵ်းတဢၢင်းလၵ်ႉလူတ်ႉၶိူင်ႈ ယၢမ်းတေႃႈလဵဝ် လႅပ်ႈတေပဵၼ်ပၼ်ႁႃတႅၼ်းၼီႈၵူၺ်း ဝႃႈၼႆၶႃႈ။ ယၢမ်းလဵဝ် TNLA ၵေႃႈ ပိုၼ်လိၵ်ႈဝႆႉထိုင် ၵေႃႉသိုၵ်းၵေႃႉႁၢၼ်ၶဝ်ဝႃႈ သင်ဝႃႈ ၵူတ်ႇထတ်းႁၼ်မႅၼ်ႈ ၵူၼ်းသိုၵ်းတေႃႇလွင်းလဵၼ်ႈၵဵမ်းဢွၼ်ႊလၢႆႊ ၸိူဝ်းၼႆႉၸိုင် တေပၼ်တူတ်ႈတၢမ်ႇၶွၵ်ႈထိုင် 3 ပီ ဝႃႈၼႆဝႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 23 8 လိူၼ် 2025 ၼၼ်ႉၵေႃႈ သိုၵ်းတဢၢင်း TNLA ဢဝ်ၵူၼ်းမီးတၢင်းၽိတ်းႁႃႈၵေႃႉ တၢင်ႇလူတ်ႉၵႃးသေလႄႈ လဵပ်ႈၵၢင်ဝဵင်းၼမ်ႉၶမ်း။ မိူဝ်ႈဝၼ်းထီႉ 1 ပူၼ်ႉမႃးၼၼ်ႉၵေႃႈ ၵူၼ်း 38 ၵေႃႉ ဢၼ်ၺႃးၵုမ်းၶင်ၶွၵ်ႈဝႆႉ တီႈၼႂ်းဝဵင်းၵူတ်ႉၶၢႆ တႂ်ႈသိုၵ်းတဢၢင်းၵုမ်းၵမ်ၼၼ်ႉ လၵ်ႉပၢႆႈဢွၵ်ႇပူၼ်ႉလွတ်ႈၵႂႃႇ။ ၼႂ်းၼၼ်ႉ တွၵ်ႇတႃႇဢွင်ႇၽဵဝ်းၼၢႆႇ ဢၼ်ယၢမ်ႈၵၼ်ႉၸၼ် ဢွၼ်ႇယိင်း ဢႃႇယု 14 ပီ ၺႃးၵုမ်းၶင်ဝႆႉၼၼ်ႉၵေႃႈ လွတ်ႈဢွၵ်ႇၵႂႃႇပႃး ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ တႃႇတေႁူႉလႆႈ ႁူဝ်ယွႆႈတႅတ်ႈတေႃးၼၼ်ႉ ယူႇတီႈၸုမ်းႁဝ်းၶႃႈ ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇသိုၵ်းတဢၢင်း လူၺ်ႇယေႇဢူး ယူႇသေတႃႉ ၵပ်းသိုပ်ႇဢမ်ႇလႆႈၼႆၶႃႈဢေႃႈ။ ၼႆႉၵေႃႈ တေပဵၼ်သိုၵ်းပလွင် သိုၵ်းတဢၢင်း လၵ်ႉဢဝ်လူတ်ႉၶိူင်ႈၵူၼ်းမိူင်းၵႂႃႇၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။